မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇၶဝ်တင်းသဵင်ႈ လႄႈ ပီႈၼွင်ႉတႆး တီႈၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမီးဢၼ်ၼႆႉၼႆၶႃႈၼႃႇ တီႈႁဝ်းၶႃႈလိုမ်း ၸိူင်ႉႁိုဝ်ၶႃႈ ဢႅၵ်ႉၶဝ်ႉ တီႈၼႆႈၶႃႈၼေႃႈ သႅမ်သုင်း ဢႅၵ်ႉၶဝ်ႉ ဢၼ်ၼႆႉၶႃႈၼႃႇ သင်ၸိူဝ်ႉဝႃႈ ႁဝ်းၶႃႈလိုမ်းၼႆၶႃႈၼႃႇ ၼႆႉၶႃႈ ဢဝ်ဢွၵ်ႇဢမ်ႇလႆႈၼႆၶႃႈၼေႃႈ။ တေမႃးလၢတ်ႈၼႄဝႃႈ ႁဵတ်းၸိူင်ႉႁိုဝ်ဢဝ်ဢွၵ်ႇၼႆၶႃႈ လူပ်းဢႅၵ်ႉၶဝ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ တေႁႂ်ႈသႂ်ႇပႅတ်ႉသ်ဝိူတ်ႉၼႆၶႃႈၼႃႇ ဢၼ်ၼႆႉသႂ်ႇဢမ်ႇလႆႈၼႆၶႃႈၼေႃႈ။ မီးၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်ဢဝ်ဢွၵ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလၢင်ႉၼႆ မၼ်းတေတိတ်း ပေႃးရီႇသႅတ်ႉၶိူင်ႈၼႆ ၵႂႃႇၶၢႆပၼ်ပိူၼ်ႈၼႆၵေႃႈ ပေႃးဝႃႈမီးၸိူင်ႉၼႆၼႆ ပိူၼ်ႈဢမ်ႇၶႂ်ႈဢဝ်ၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈၵေႃႈမႃးႁႃဝိထီးၵႄႈဢဝ်ဢွၵ်ႇမၼ်းၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေႁဵတ်းၸိူင်ႉႁိုဝ်လၢင်ႉၼႆၼၼ်ႉၶႃႈၼႃႇ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈၵေႃႈ ဢၼ်ၼႆႉၵေႃႈ မႃးရီႇသႅတ်ႉၶိူင်ႈၼႆၶႃႈၼေႃႈ တဵၵ်းပႃႇဝႃႇၼႆၶႃႈ ယဝ်ႉၵေႃႈ ဢၼ်ၼႆႉ ႁူမ်းမေႇၼူးၶႃႈၼေႃႈ ယဝ်ႉၵေႃႈ ၶိုၼ်ႈသဵင်ၼႆၶႃႈ သၢမ်ဢၼ်ၵေႃႈ တဵၵ်းၽွမ်ႉၵၼ်ၶႃႈၼေႃႈ။ တဵၵ်းၽွမ်ႉၵၼ် သင်ၸိူဝ်ႉဝႃႈ မၼ်းသၼ်ႇတိုတ်ႉၶိုၼ်ႈမႃး ႁဝ်းၵေႃႈပွႆႇပႃႇဝႃႇ ယဝ်ႉၵေႃႈ ဝႆႉတီႈႁူမ်း ယဝ်ႉၵေႃႈ ၶိုၼ်ႈသဵင်ၼႆႉ ယင်းတဵၵ်းဝႆႉယူႇၼႆၶႃႈၼေႃႈ။ ပွႆႇပႃႇဝႃႇၵူၺ်းၼႆၶႃႈ။ ဢၼ်ၼႆႉၵေႃႈ တေၶိုၼ်ႈမႃးၸိူင်ႉၼႆၼႆၶႃႈ။ ပေႃးၶိုၼ်ႈမႃးၸိူင်ႉၼႆၼႆ ႁဝ်းၶႃႈၵေႃႈ ၸႂ်ႉၶိုၼ်ႈသဵင်လူင်းသဵင်ၼႆၶႃႈၼႃႇ။ လူတ်းသဵင်ၼၼ်ႉ ၶဝ်ႈမႃးတီႈ Wipe data factory reset ၼႆၶႃႈ။ ၶဝ်ႈမႃးတီႈၼႆႈၶႃႈၼေႃႈ။ ၶႃႈ ၶဝ်ႈမႃးတီႈၼႆႈ ယဝ်ႉၵေႃႈ တဵၵ်းပႃႇဝႃႇၼႆၶႃႈ။ ယဝ်ႉၵေႃႈ လူင်းမႃးတီႈဝႃႈ yes ၼႆၶႃႈၼေႃႈ။ တဵၵ်းလူင်း တဵၵ်းလူင်း ပူၼ်ႉၵေႃႈ ၶိုၼ်ႈ ၼဵၵ်းၶိုၼ်ႈၶႃႈၼေႃႈ။ ဢၼ်ၼႆႉၵေႃႈ ပႃႇဝႃႇထႅင်ႈၵမ်းၼႆၶႃႈ။ ဢူဝ်ႇၶေႇ ပေႃးႁဝ်းၶႃႈလၢင်ႉၼႆ မၼ်းတေတိတ်း ၵျီႇမေးလ် ၵမ်းသိုဝ်ႈၼႆၶႃႈၼႃႇ။ မၼ်းတေတိတ်း သႅမ်သုင်း ဢႅၵ်ႉၶဝ်ႉၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ မႃးတီႈၼႆႈ ႁဝ်းၶႃႈၵေႃႈ တဵၵ်းတီႈ reboot system now ၼႆၶႃႈ။ Reboot system now ဢၼ်ၼႆႉၵေႃႈ တဵၵ်းတႄႉ ထႅဝ်တၢင်းၼိူဝ်သုတ်းသုတ်းၼႆၶႃႈၼေႃႈ။ တူၵ်းလူင်း ပႃႇဝႃႇၼႆၶႃႈ ပိုပ်ႉ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ၶိူင်ႈမၼ်းတေပုတ်းၶိုၼ်ႈမႃးၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထႅင်ႈဢိတ်းၼိုင်ႈၼႆၶႃႈၼေႃႈ။ တေမႃးၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ရီႇသႅတ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးယဝ်ႉၼႆၶႃႈၼေႃႈ။ ဢူဝ်ႈ သီမၼ်းၶၢဝ်။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတီႈၼႆႈၼႆၶႃႈၼေႃႈ။ ဢဝ်ပဵၼ် လိၵ်ႈဢင်းၵိတ်ႉၼႆၶႃႈ။ သင်ၸိူဝ်ႉဝႃႈ လိၵ်ႈမၢၼ်ႈၵေႃႈမီးၶႃႈၼႃႇ။ လိၵ်ႈလၢဝ်း လိၵ်ႈတႆး ဢမ်ႇပႃးသေလၢႆၼႆၶႃႈ။ ဢၼ်ၼႆႉၵေႃႈ ၸႂ်ႉဢင်းၵိတ်ႉၼႆၶႃႈၼေႃႈ။ သတၢတ်ႉ ႁဝ်းၵေႃႈ ၶႃႈၵေႃႈ သတၢတ်ႉတီႈၼႆႈၵႂႃႇၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ သၵိပ်ႉ ဢၼ်ၼႆႉၶႃႈ ႁဝ်းၶႃႈၵေႃႈ ၶၢမ်ႈၼႆၶႃႈၼေႃႈ။ No thanks. ဢၼ်ၼႆႉၵေႃႈ ရီႇသႅတ်ႉၶိူင်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ ၶၢမ်ႈၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ပိုပ်ႉ ပိုပ်ႉ ဢၼ်ၼႆႉၵေႃႈ သၵိပ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈ သႅမ်သုင်း ဢႅၵ်ႉၶဝ်ႉၼႆႉ မၼ်းဢမ်ႇလွၵ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ် ၼူတ်ႉ 3 ၼႆၶႃႈၼႃႇ။ ၼူတ်ႉ 3 ၼႆႉ ဢမ်ႇလွၵ်ႉၶႃႈ။ ယွၼ်ႉပိူဝ်ႈဝႃႈ မၼ်းပဵၼ်လုၼ်ႈၵဝ်ႇဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ မၼ်း လွင်ႈ ၸိူင်ႉႁိုဝ်ၶႃႈ လွင်ႈၶုမ်ၵၼ်ၼႆၶႃႈ ၸိူင်ႉႁိုဝ်ၶႃႈၼေႃႈ သီႇၵျူႇရီႇတီႇ မၼ်းဢမ်ႇႁႅင်းၼႆၶႃႈၼေႃႈ။ ဢၼ်ၼႆႉ ရီႇသႅတ်ႉလၢႆလၢႆၼႆၶႃႈၼေႃႈ ဢမ်ႇတိတ်းၼႆၶႃႈ။ လႆႈဝႃႈ သွပ်ႉဝႄးမၼ်း ဢမ်ႇလႆႈဢပ်ႉတဵတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ရီႇသႅတ်ႉလႆႈငၢႆႈငၢႆႈၼႆၶႃႈ ဢမ်ႇတိတ်းၼႆၶႃႈၼေႃႈ။ ဢၼ်ၼႆႉပဵၼ် သႅမ်သုင်း ၼူတ်ႉ 3 ၼႆၶႃႈၼေႃႈ။ လႆႈဝႃႈ မီးယဝ်ႉၼႆၶႃႈ။ ဢၼ်ၼႆႉၵေႃႈ မၼ်းပဵၼ် ဢႅၼ်ႇတရွႆႉ 5.0 ၼႆၶႃႈ။ ဢၼ်ၼႆႉၵေႃႈ ဢမ်ႇတိတ်းၼႆၶႃႈၼေႃႈ။ သႅမ်သုင်း ဢၢႆႇၶလၢဝ်ႉ ဢမ်ႇမီးပၼ်ႁႃ ရီႇသႅတ်ႉၶိူင်ႈၸိူင်ႉၼႆၵေႃႈ ႁၢႆယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၽၢၵ်ႇထိုင် ပဵၼ် ၼူတ်ႉ 3 ၼႆၶႃႈ ၼူတ်ႉ 3 LTE ၼႆၶႃႈၼေႃႈ။ ဢၼ်ၼႆႉ ႁဵတ်းလႆႈငၢႆႈငၢႆႈၶႃႈ။ ပေႃးဝႃႈ သင်ၸိူဝ်ႉဝႃႈ မၼ်းလွၵ်ႉ ၵျီႇမေးလ် ၼႆ ႁဝ်းၶႃႈတေလႆႈၵႂႃႇထႅင်ႈတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉ ဢမ်ႇလွၵ်ႉၵေႃႈ လႆႈဝႃႈၵၢမ်ႇလီၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လၢႆး လၢင်ႉၶိူင်ႈ တိတ်းရႁတ်ႉၼႃႈၸေႃး ပႅတ်ႉသ်ဝိူတ်ႉၼႃႈၸေႃး ဢမ်ႇၼၼ်ၵေႃႈ တိတ်း ၵျီႇမေးလ် ၸိူဝ်းၼႆႉၶႃႈၼႃႇ။ ဢၼ်ၼႆႉၵေႃႈ လၢင်ႉၶိူင်ႈလႆႈၵမ်းလဵဝ်ၼႆၶႃႈၼေႃႈ။ မႂ်ႇသုင်ၶႃႈ။